မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵၢင်ၼႂ်ၶႃႈ မႂ်ႇသုင်ၶႃႈ။ ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းလႆႈပိုတ်ႇၶိုၼ်ႈမႃး လုၵ်ႉမႃးၵေႃႈ ဝႆႈၽြႃးပဵၼ်ၸဝ်ႈ ပေႃးဝႆႈၽြႃးပဵၼ်ၸဝ်ႈယဝ်ႉၵေႃႈ ယၢတ်ႇၼမ်ႉ လႆႈ ၽုၺ်ႇၺႃး လွၼ်ႉမွၼ်းၵႂၢမ်း ၸဝ်ႈသြႃႇႁဝ်း တႅမ်ႈလူင်းမႃးၼႆႉ ၶႅမ်ႉတႄႉတႄႉ။ ၸိူဝ်းဢၼ်မေႃလိၵ်ႈၵေႃႈ ဢၢၼ်ႇႁင်းၵူၺ်း၊ ၸိူဝ်းဢၼ်ဢမ်ႇမေႃလိၵ်ႈ ၶႃႈတေဢၢၼ်ႇ ၶႃႈတေယွၼ်းဢၶႂၢင်ႉဢၢၼ်ႇ။ ၶႃႈတေယူႇတီႈၼႆႈ ယုၵ်ႉမိုဝ်း 10 ၼိဝ်ႉ ၵႃႇရဝ ၼပ်ႉယမ် ၸဝ်ႈသြႃႇႁဝ်း။ ၶႃႈတေယူႇတီႈၼႆႈ ၵႃႇရဝ ဝႆႈသႃၸဝ်ႈသြႃႇႁဝ်းၶႃႈ၊ ယွၼ်းသူးၸဝ်ႈသြႃႇ ႁႂ်ႈယူႇလီၵိၼ်ဝၢၼ် ယူႇလီသုင်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် တူဝ်ၸႂ်ၵတ်းယဵၼ်သေၵမ်း။ တႃႇ ၵႂၢမ်းသင်ႇသွၼ် ဢၼ်ၸဝ်ႈတူၼ်ၶူးတႅမ်ႈဢွၵ်ႇမႃး ၶႃႈၵေႃႈဢၢၼ်ႇလၢႆပႅၼ်ႇ လၢႆပႅၼ်ႇယဝ်ႉၵေႃႈ ၶႅမ်ႉၵႄႈ။ ၶႃႈၶုၵ်းၸႂ်လႆႈ ပေႃႈမႄႈပီႈၼွင်ႉ ၸိူဝ်းၸႃႉဢမ်ႇမေႃလိၵ်ႈ ၶႃႈၵေႃႈတေတၢင်တူဝ် ၵူၼ်းၸိူဝ်းဢၼ်ဢမ်ႇမေႃလိၵ်ႈသေလႆႈဢၢၼ်ႇ၊ ၸိူဝ်းဢၼ်မေႃလိၵ်ႈ ဢၢၼ်ႇႁင်းၵူၺ်း၊ ၸိူဝ်းဢၼ်ဢမ်ႇမေႃလိၵ်ႈ ၶႃႈတေဢၢၼ်ႇ။ မၢင်ၵေႃႉၵေႃႈ မေႃလိၵ်ႈယူႇ ၵူၺ်းၵႃႈ ဢမ်ႇမီးၶၢဝ်းယၢမ်းဢၢၼ်ႇ ၶႃႈၵေႃႈတေဢၢၼ်ႇလိၵ်ႈဢၼ်ၼႆႉ ဢဝ်မႃးပဵၼ်ၶွင်တွၼ်ႈ ယၢမ်းၵၢင်ၼႂ်ၸဝ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈၼေႃႈ။ ၶေႃႈၵႂၢမ်းသင်ႇသွၼ် ပဵၼ်ၶေႃႈၵႂၢမ်းလီ ပဵၼ်ၵႂၢမ်းသွၼ်ဢွၼ်လီ လႄႈ ၶႃႈၵေႃႈဢဝ်မႃးသိုပ်ႇဢၢၼ်ႇၶႃႈ။ တႅမ်ႈဝႆႉႁူဝ်ၶေႃႈဝႃႈ မႄႈ ၼႆၵေႃႈ ၸဝ်ႈမႄႈ မႄႈမိူင်းတႆး လႄႈ ၼမ်ႉၸႂ်တႆး ၼႆၶႃႈ။ ၸဝ်ႈမႄႈ ၸဝ်ႈမႄႈမိူင်းတႆး လႄႈ ၼမ်ႉၸႂ်တႆး ၼႆၶႃႈဝႃႈ ႁူဝ်ၶေႃႈၶႃႈၼႃႇ။ ၶႅမ်ႉၼႃႇ ထွမ်ႇၸၢမ်းတူၺ်းၸွမ်းၵၼ်ၶႃႈ။ ၶႃႈႁဝ်းၵျိူၵ်ႈၼႃႇ ဢၼ်ၼႆႉ ပေႃးၵျိူၵ်ႈမိူၼ်ၶႃႈၵေႃႈဝႃႈၶႅမ်ႉၼႃႇ ၵေႃႈဝႃႈဢရသႃႇၵေႃႈ ၼိုင်ႈၵေႃႉၵျိူၵ်ႈၼိုင်ႈမဵဝ်းၼႃႇ မိူၼ်ၶဝ်ၵိၼ်ၽၵ်းၼၼ်ႉၼႃႇ ၵမ်ႈၽွင်ႈၵျိူၵ်ႈၶူမ် ၵမ်ႈၽွင်ႈၵျိူၵ်ႈၸဵမ်း ၵမ်ႈၽွင်ႈၵျိူၵ်ႈသူမ်ႈ ပေႃးၸႃႉၵျိူၵ်ႈမိူၼ်ၵၼ်ၵေႃႈ တေဝႃႈၸႂ်ၶႅမ်ႉၵျႃႉ။ ၸဝ်ႈမႄႈမိူင်းတႆး လႄႈ ၸဝ်ႈၼမ်ႉၸႂ်တႆးၼႃႇ။ ပီၼႆႉ ဝၼ်းမိူင်းတႆး ၶွပ်ႈၶူပ်ႇ 72 ပီယဝ်ႉ။ ႁဝ်းဢမ်ႇပႆႇၽွမ်ႉႁူမ်ႈၵၼ်သေ တိုၵ်ႉတေႁႃတိုၵ်းတေႃးၵၼ် ပဵၼ်လိူတ်ႈပဵၼ်ယၢင်ယူႇ။ ၵူၼ်းမိူင်းႁဝ်းၵေႃႈ လႆႈတုၵ်ႉၶ လႆႈႁိူဝ်ႉလႆႈယၢပ်ႇ လႆႈၽၢၼ် လႆႈႁွင်ႉလႆႈႁႆႈ လႆႈပၢႆႈလႆႈၼီ ၵႂႃႇမိူင်းပိူၼ်ႈ ၶွပ်ႈၶူပ်ႇ 70 ပီ ပီၼႆႉၵူၺ်း ၶဝ်ယင်းတူၵ်းလိုၼ်းႁဝ်း 2 ပီ။ မိူင်းၶႄႇၼႆႉ တိုၵ်ႉလႆႈ 70 ပီၵူၺ်း ဢၼ်ၶဝ်လွတ်ႈလႅဝ်း။ တႆးႁဝ်းၼႆႉ လႆႈ 72 ပီ၊ ၶႄႇၶဝ်တိုၵ်ႉလႆႈ 70 ပီ၊ ၶႄႇၶဝ်ယင်းတူၵ်းလိုၼ်းႁဝ်း 2 ပီၵွၼ်ႇ ဢၼ်လႆႈလွႆလႅဝ်းၵွၼ်းၶေႃ။ ၵူၺ်းၵႃႈ ၶႄႇၶဝ်တူၵ်းလိုၼ်းႁဝ်း 2 ပီသေတႃႉၵေႃႈ ၶဝ်တူၵ်းလိုၼ်းႁဝ်း 2 ပီသေတႃႉၵေႃႈ ႁဝ်း ၵၼ်ႇတေႃးၶႃႈ ၶဝ်ယင်းတူၵ်းလိုၼ်းႁဝ်း 2 ပီ ႁဝ်းယင်းၸဝ်ႈလိူဝ်တိူဝ်းၶဝ် 2 ပီၵွၼ်ႇ။ ၵူၺ်းလွၵ်းလၢႆးၽွမ်ႉႁူမ်ႈ လွၵ်းလၢႆးပူၵ်းပွင်ဝၢၼ်ႈမိူင်းၶဝ် မၢၼ်ႇမႅၼ်ႈၸိုဝ်ႈၸႂ်ႈလႄႈ မိူင်းၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင် ပဵၼ်ၸၼ်ႉထီႉသွင် ၼႂ်းလုမ်ႈၾႃႉဝၼ်းမိူဝ်ႈၼႆႉ။ ႁဝ်းၶိုၼ်းမႃး ဝၢႆႇတူၺ်းၶိုၼ်း ၸၢတ်ႈပၢၼ်ၽဝၵူၼ်းမိူင်းတႆးႁဝ်းလူး တိုၵ်ႉလႆႈ ၶမ်ႁူး လွင်ႈယၢပ်ႇ လွင်ႈႁိူဝ်ႉ လွင်ႈလိူတ်ႇ လွင်ႈမႆႈ တိုၵ်ႉတူၵ်းဝႆႉယူႇၼႂ်းၶိင်ႇဢၼ် တုၵ်ႉၶယၢပ်ႇၽိုတ်ႇဝႆႉယူႇၸိူင်ႉၼႆ။ ႁဝ်းထုၵ်ႇလီၽွမ်ႉၵၼ်ယဝ်ႉၶႃႈယဝ်ႉ။ ၸဝ်ႈၽြႃးပဵၼ်ၸဝ်ႈ ႁေႃးဝႆႉၼႂ်း ထမ်ႇမပတဝႃႈ ဢပ်ႉပမႃႇတေႃး ဢမတမ်ႇ ပတမ်ႇ ပမႃႇတေႃး မၸုၼေႃး ပတမ်ႇ။ လွင်ႈဢမ်ႇလူင်ဢမ်ႇလိုမ်းၼႆႉ ပဵၼ်တႃႇဢမ်ႇတၢႆၼႃႇ။ ၼႆႉ ၶႃႈၵျိူၵ်ႈႁႂ်ႈပိူၼ်ႈၶေႃႈၼႆႉ ၶႃႈၵျိူၵ်ႈတႄႉတႄႉၶေႃႈၼႆႉ ဢမ်ႇလိုမ်းတူဝ် ဢမ်ႇတၢႆ။ ၵူၼ်းႁဝ်းၼႆႉ ပေႃးဢမ်ႇလိုမ်းတူဝ် ဢမ်ႇမီးဝၼ်းတၢႆ။ ယႃႇပေလိုမ်းၼႃႇ၊ ယႃႇပေလိုမ်းတူဝ်၊ ယႃႇပေလိုမ်းႁႂ်ႈမဵဝ်းၼၼ်ႉၼႃႇ၊ မီးသတိယူႇတႃႇသေႇ။ ပေႃးဢမ်ႇလိုမ်းတူဝ်ၼႆႉ ဢမ်ႇတၢႆဝႃႈ၊ ဢမ်ႇမီးဝၼ်းတၢႆဝႃႈ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၼႂ်းထမ်ႇမပတ။ ပေႃးဢမ်ႇလိုမ်းတူဝ် ဢမ်ႇမီးဝၼ်းတၢႆ။ လွင်ႈဢမ်ႇလူင်ဢမ်ႇလိုမ်းၼႆႉ ပဵၼ်တႃႇဢမ်ႇတၢႆၼႆၶႃႈ။ ၵမ်းၼႆႉ ထွမ်ႇတူၺ်း ပေႃးလူင်လိုမ်းၸမ်ႉ၊ လွင်ႈလူင်လိုမ်းၸမ်ႉ တေပဵၼ်ပုၼ်ႈတႃႇတၢႆဝႃႈ။ ပေႃးလူင်လိုမ်းၸမ်ႉ ပေႃးႁဝ်းပဵၼ်ၵူၼ်းလိုမ်း ၶဝ်ႁဵတ်းသင်ႁဝ်းဝႆႉ ႁဝ်းၵေႃႈလူဝ်ႇတွင်းတႃႇသေႇ။ ပုၼ်ႈၽွၼ်းႁဝ်း ႁဝ်းၵေႃႈလူဝ်ႇတွင်းတႃႇသေႇ၊ ၼႃႈတီႈႁဝ်း ႁဝ်းၵေႃႈလူဝ်ႇတွင်းတႃႇသေႇ ၼၼ်ႉၼႃႇ ပိူၼ်ႈဝႃႈၼႃႇ။ လွင်ႈလူင်လိုမ်းၼႆႉ ပဵၼ်တႃႇတၢႆ၊ ပေႃးႁဝ်းလူင်လိုမ်းၼႆႉ တၢႆ။ ဢီႈသင်တၢႆ ပေႃးဝႃႈၼၼ်ၸိုင် ၼႆဝႃႈ၊ ဢီႈသင်တၢႆ ပေႃးဝႃႈၼၼ်ၸိုင်၊ သင်ဝႃႈ လိုမ်းလွင်ႈလႂ်ၵေႃႈ လွင်ႈၼၼ်ႉတၢႆ၊ သင်ဝႃႈလိုမ်းမဵဝ်းလႂ်ၵေႃႈ မဵဝ်းၼၼ်ႉတၢႆ၊ သင်ဝႃႈလိုမ်းပုၼ်ႈၽွၼ်းၵေႃႈ ပုၼ်ႈၽွၼ်းတၢႆ။ လိုမ်းဢီႈသင်တၢႆ ပေႃးဝႃႈၼႆၸိုင်၊ ပေႃးဝႃႈလိုမ်းပၢႆးပိင်ႇၺႃႇၼႃႇ၊ ပေႃးလိုမ်းပၢႆးပိင်ႇၺႃႇ ပၢႆးပိင်ႇၺႃႇၵေႃႈတၢႆ။ ႁဝ်းပဵၼ်ၵူၼ်းၼႆႉ ႁဝ်းလူဝ်ႇႁႃတၢင်းႁူႉၵူႈဝၼ်းၵူႈဝၼ်းၼႃႇ။ တၢင်းႁူႉၼႆႉ ႁႂ်ႈတိူဝ်းတွၼ်းၵူႈဝၼ်း။ ပေႃးႁဝ်းဢမ်ႇၶတ်းၸႂ်ႁႃႁႂ်ႈလႆႈတၢင်းႁူႉၵူႈဝၼ်းၵူႈဝၼ်းၼႆႉ ႁဝ်းတေပဵၼ်ၵူၼ်းဢမ်ႇၶိုၼ်ႈယႂ်ႇ။ ပိူၼ်ႈဝႃႈတၢင်းႁူႉတၢႆ ပိင်ႇၺႃႇတၢႆၼႃႇ။ ပေႃးမၼ်းတိူဝ်းတွၼ်းၼႆ တၢႆဢႃႈ။ မိူၼ်ဢီႈသင်ၵေႃႈ မၼ်းတေလႆႈယႂ်ႇၶိုၼ်ႈ ယႂ်ႇၶိုၼ်ႈတိၵ်းတိၵ်း။ ပေႃးမၼ်းယႂ်ႇၼႆ ပွင်ႇဝႃႈတၢႆဢႃႈ။ ပေႃးလိုမ်းပၢႆးပိင်ႇၺႃႇၵေႃႈ ပၢႆးပိင်ႇၺႃႇတၢႆၼႃႇ။ ပၢႆးပိင်ႇၺႃႇ လွင်ႈၺၢၼ်ႇပိင်ႇၺႃႇ လွင်ႈတၢင်းႁူႉ လွင်ႈတၢင်းလၵ်းလႅမ် လွင်ႈတၢင်းမေႃၼႆႉ လူဝ်ႇႁႃတႃႇသေႇ လူဝ်ႇလဵပ်ႈႁဵၼ်းတႃႇသေႇ လူဝ်ႇဢဝ်ၸႂ်သႂ်ႇႁႂ်ႈႁဵတ်းမၼ်းယူႇတႃႇသေႇ။ ၼၼ်ႉၼႃႇ လူဝ်ႇႁႃပိင်ႇၺႃႇတိၵ်းတိၵ်း လူဝ်ႇႁႃတၢင်းႁူႉတိၵ်းတိၵ်း ယႃႇပေယူႇလၢႆၼႃႇ။ ဢႃႇၸၢၼ်ႇၸတုၽူၼ်းၼႆႉ မၼ်းႁႃၶေႃႈၵႂၢမ်းၼႆႉ တၢင်းႁူႉၼႆႉ မၼ်းႁႂ်ႈလႆႈဝၼ်းသၢမ်ၶေႃႈ ႁႃႈၶေႃႈၵူႈဝၼ်းဝႃႈႁႃ။ ပပ်ႉလိၵ်ႈၼႆႉ ၵႂႃႇသိုဝ်ႉမႃး သိုဝ်ႉမႃး သိုဝ်ႉမႃးႁႂ်ႈမႃးဢၢၼ်ႇတိၵ်းတိၵ်း ပပ်ႉလိၵ်ႈဢီႈသင် ဢဝ်သိုဝ်ႉမႃးတိၵ်း မႃးဢၢၼ်ႇ ဢၢၼ်ႇႁႂ်ႈပေႃးသုတ်းလဵမ်ႈ သုတ်းပပ်ႉ သုတ်းပပ်ႉ ဢႃႇၸၢၼ်ႇႁဝ်းၼႆႉၼႃႇ။ ဢၼ်ၼႆႉ ၶေႃႈၵႂၢမ်းၶေႃႈၼႆႉၵေႃႈဝႃႈ ပေႃးႁဝ်းလိုမ်းပိင်ႇၺႃႇ ပိင်ႇၺႃႇၵေႃႈတၢႆဝႃႈ၊ ပေႃးႁဝ်းလိုမ်းပၢႆးပိင်ႇၺႃႇ ပၢႆးပိင်ႇၺႃႇၵေႃႈတၢႆ၊ ပေႃးႁဝ်းလိုမ်းဝူၼ်ႉ ပၢႆးဝူၼ်ႉႁဝ်းၵေႃႈတၢႆ၊ ပေႃးႁဝ်းလိုမ်းလွင်ႈပူၵ်းပွင် ၵၢၼ်ပူၵ်းပွင်ႁဝ်းၵေႃႈတၢႆ၊ ပေႃးႁဝ်းလိုမ်းလွင်ႈႁဵတ်းသၢင်ႈ ဢၼ်ႁဝ်းလူဝ်ႇႁဵတ်းသၢင်ႈ ၼႃႈၵၢၼ်ႁဝ်းၵေႃႈတၢႆဝႃႈ၊ ပေႃးႁဝ်းလိုမ်းပၢႆးပိင်ႇၺႃႇ ပၢႆးပိင်ႇၺႃႇတၢႆ၊ ပေႃးႁဝ်းလိုမ်းပၢႆးမၢၵ်ႈမီး ပၢႆးမၢၵ်ႈမီးၵေႃႈတၢႆ၊ ပေႃးႁဝ်းလိုမ်းပၢႆးၶိုၼ်ႈယႂ်ႇ ပၢႆးၶိုၼ်ႈယႂ်ႇၵေႃႈတၢႆ၊ ပေႃးႁဝ်းလိုမ်းလွင်ႈၵၢၼ်လီၵုသူဝ်ႇ ၵၢၼ်လီၵုသူဝ်ႇၵေႃႈတၢႆ၊ ပေႃးႁဝ်းလိုမ်းလွင်ႈၽွမ်ႉႁူမ်ႈ ၵၢၼ်ၽွမ်ႉႁူမ်ႈႁဝ်းၵေႃႈတၢႆ၊ ပေႃးႁဝ်းလိုမ်းၵၢၼ်ၸိူဝ်ႉၶိူဝ်း ၵၢၼ်ၸိူဝ်ႉၶိူဝ်းႁဝ်းၵေႃႈတၢႆ၊ ပေႃးႁဝ်းလိုမ်းၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵေႃႈတၢႆ၊ ပေႃးႁဝ်းလိုမ်းၼႃႈၵၢၼ် ၼႃႈၵၢၼ်ႁဝ်းၵေႃႈတၢႆ။ ၶႅမ်ႉၼႃႇၼေႃႈ ၶႅမ်ႉၵႄႈ။ ထႅင်ႈၶေႃႈ ယဝ်ႉၵႂႃႇသွင်ၶေႃႈ။ ၶေႃႈထီႉသၢမ်သမ်ႉ မိူင်းတႆးၼႆႉ ၵွပ်ႈသင်လႄႈႁွင်ႉဝႃႈမိူင်းတႆးလႃႇ။ ၵွပ်ႈပိူဝ်ႈဝႃႈ မိူင်းတႆးၼႆႉ မႄႈမိူင်းတႆးႁဝ်း မီးၵုင်ႇၵျေးၸူး ယႂ်ႇမိူၼ်မႄႈၸဝ်ႈၵျေးၸူးႁဝ်းဢေႃႈ။ ႁဝ်းၵိူတ်ႇၼိူဝ်မိူင်းတႆး ႁဝ်းယႂ်ႇၼိူဝ်မိူင်းတႆး ႁဵတ်းၵိၼ်ႁဵတ်းယမ်ႉၼိူဝ်မိူင်းတႆး ႁဝ်းၵိူတ်ႇမႃးၼိူဝ်မိူင်းတႆး ၵူၼ်းၵူႈၵေႃႉ ႁဝ်းလူဝ်ႇတွပ်ႇၵုင်ႇၵျေးၸူးမႄႈမိူင်းတႆးဢေႃႈ။ ႁဝ်းလူဝ်ႇႁၵ်ႉမႄႈမိူင်းတႆး ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်း မႄႈမိူင်းတႆးႁဝ်းၼႆႉ ပၼ်ႁဝ်းၵိူတ်ႇမႃး ႁဝ်းပဵၼ်ၵူၼ်းမႃး ၵုင်ႇၵျေးၸူးမႄႈမိူင်းတႆးၼၼ်ႉ ႁဝ်းဢမ်ႇလီလိုမ်း။ ပေႃးႁဝ်းဢမ်ႇႁဵတ်း ႁဝ်းၵေႃႈပဵၼ်ၵူၼ်းဢၼ်ဢမ်ႇႁူႉၵျေးၸူးၵူၺ်းဢေႃႈၼႃႇ။ ႁဝ်းလူဝ်ႇႁဵတ်းၵၢၼ်တွပ်ႇ ႁဵတ်းၵၢၼ်လီ ပုၼ်ႈတႃႇမႄႈမိူင်းတႆး တေၵတ်းယဵၼ် တေၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းလူဝ်ႇႁဵတ်းဢေႃႈ ၼႆၵႃႈ။ ၵုင်ႇမုၼ်ၵျေးၸူး ယႂ်ႇမိူၼ်မႄႈၼၼ်ႉယဝ်ႉဝႃႈ။ မႄႈၼႆႉ ၵွပ်ႈပိူဝ်ႈၵုင်ႇၵျေးၸူးမၼ်းယႂ်ႇလႄႈ ႁဝ်းၸင်ႇၵႆႉဢဝ်မႃးတၢင်ႇၸိုဝ်ႈဝႃႈ ၸဝ်ႈမႄႈမိူင်းတႆး ၼႆဝႃႈ ၸဝ်ႈမႄႈမိူင်းတႆး။ พระมารดา พระบิดา ၼႆ ၵူၼ်းထႆးဝႃႈၼၼ်ၼႃႇ။ พระ ၼႆႉ ပွင်ႇဝႃႈ ၸဝ်ႈၼႃႇ၊ ၸဝ်ႈမႄႈႁဝ်း ၸဝ်ႈမႄႈမိူင်းတႆးႁဝ်းၼႃႇ၊ ၸဝ်ႈမႄႈႁဝ်း ၸဝ်ႈပေႃႈႁဝ်းၼႃႇ၊ ၵုင်ႇပေႃႈႁဝ်း ၵုင်ႇမႄႈႁဝ်းၼႃႇ။ မႄႈမိူင်းတႆး မႄႈၼမ်ႉမၢဝ်း ႁူဝ်မႄႈမိုဝ်း မႄႈ တူဝ်မႄႈလိၵ်ႈတႆး မႄႈႁဝ်းဢိူၺ်း ၼႆဝႃႈ၊ မႄႈၵဝ်ဢိူၺ်း ၼႆဝႃႈ။ ၸိူဝ်းၼႆႉ ၼႆလႄႈ ၼႆႉၵေႃႈဝႃႈ မႄႈ မႄႈႁဝ်းၵေႃႈပဵၼ်မႄႈ မိူင်းတႆးၵေႃႈပဵၼ်မႄႈမိူင်းတႆးႁဝ်း။ ၼႂ်းလိၵ်ႈပႃႇလိၼၼ်ႉၵေႃႈ ဢဝ်မႄႈမႃးဢွၼ်တၢင်းဢူႈဝႆႉ မၢၼ်ႇတႃႇ လႄႈၵေႃႈ ပီႇတႃႇ မႃႇတႃႇ ပီႇတု။ မႃႇတႃႇ ပွင်ႇဝႃႈမႄႈ၊ ပီႇတႃႇ ပွင်ႇဝႃႈပေႃႈ၊ မႃႇတႃႇ ပီႇတု၊ မႃႇတႃႇ မႄႈ၊ ပီႇတု ပေႃႈ ၼႆၶႃႈၼေႃႈ။ ပဵၼ်ၵႂၢမ်းသွၼ် ၶႅမ်ႉၶႅမ်ႉ ဢၼ်တီႈမေႃလိၵ်ႈၵေႃႈ ဢၢၼ်ႇႁင်းၵူၺ်းၼႃႇ၊ ၸိူဝ်းဢၼ်တီႈဢမ်ႇမေႃလိၵ်ႈ ၶႃႈၵေႃႈဢၢၼ်ႇၼႆႉၼႃႇ ၽုၺ်ႇထွမ်ႇႁင်းၵူၺ်း။ ၶေႃႈထီႉသီႇယဝ်ႉ ၵမ်းၼႆႉၼေႃႈ။ ပေႃးဢမ်ႇမီးမႄႈၵေႃႈ ဢမ်ႇမီးလုၵ်ႈ ဢမ်ႇမီးလၢင်း၊ ပေႃးဢမ်ႇမီးမႄႈၵေႃႈ ဢမ်ႇမီးလုၵ်ႈလၢင်း၊ ပေႃးဢမ်ႇမီးမႄႈမိူင်းတႆးၵေႃႈ ဢမ်ႇမီးၵူၼ်းၸိူဝ်ႉၶိူဝ်းတႆးမႃးလႆႈ။ ၵွပ်ႈဝႃႈ မႄႈၸဝ်ႈၵျေးၸူးၼႆႉ ၵိူတ်ႇဢွၵ်ႇမႃးပၼ်လုၵ်ႈလၢင်းလႄႈ မႄႈမိူင်းတႆးၼႆႉ ၸင်ႇၵိူတ်ႇမႃးပဵၼ်ၵူၼ်းၸိူဝ်ႉၶိူဝ်း ၵိုၵ်းမိူင်းတႆး ၵူႈၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်မိူင်းတႆးႁဝ်းၼႆႉ မိူင်းတႆးပဵၼ်မႄႈႁဝ်း။ ပေႃးဢမ်ႇမီးမႄႈၸဝ်ႈၵျေးၸူးၼႆႉ ဢမ်ႇမီးလုၵ်ႈလၢင်းလႆႈ။ ပေႃးဢမ်ႇမီးမႄႈမိူင်းတႆးၼႆၵေႃႈ ၵူၼ်းၸိူဝ်ႉၶိူဝ်းတႆး ၵူၼ်းၸိူဝ်ႉၸၢတ်ႈၼႂ်းမိူင်းတႆးၵေႃႈ ဢမ်ႇမီးမႃးလႆႈ။ ပေႃးဢမ်ႇမီးၽႅၼ်ႇလိၼ် ၵူၼ်းႁဝ်းၵေႃႈ ဢမ်ႇၸၢင်ႈယူႇၵၼ်လႆႈ။ ပေႃးမီးၼမ်ႉလၢႆလၢႆၼႆ ၵူၼ်းယူႇလႆႈလူး၊ မီးပႃၵႃႈၼႆႉ ယူႇလႆႈၼေႃႈ။ ၵမ်း ယွၼ်းႁပ်ႉသၢႆၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႃးတၢင်းလင်ဝတ်ႉလုၵ်ႈ ၶဝ်ႈမႃးတီႈပိူၼ်ႈၶၢႆထူၺ်ႈၽူႈၶဝ်ႈသွႆးၼႆႉ။ ပႆမႃးၼႂ်းဝတ်ႉသိုဝ်ႈသိုဝ်ႈ မၼ်းမီးၽၵ်းတူဢွၵ်ႇမႃး ဢွၵ်ႇမႃးတီႈၽၵ်းတူဢွၼ်ႇ တီႈငဝ်ႈမၢၵ်ႇၵႅင်းၼၼ်ႉ။ ပေႃးႁွတ်ႈတၢင်းလင်ဝတ်ႉယဝ်ႉၵေႃႈ မီးထဝ်ႈပူႇၶဝ်ႈသွႆး လၢၼ်ႉၸႅၼ်ႇၼႃႇ သဵင်ႈၼႃႇ။ မီးပီႈၼွင်ႉမႃးႁႃ ဢၢၼ်ႇပႆႇတၼ်းယဝ်ႉၼႃႇ။ ယွၼ်းဢၢၼ်ႇထႅင်ႈပုၵ်ႈၵွၼ်ႇၼႃႇ မၼ်းၶႅမ်ႉၼႃႇ။ ဢၢၼ်ႇထႅင်ႈပုၵ်ႈၵွၼ်ႇ ၶႅမ်ႉၼႃႇ။ မႄႈၸဝ်ႈၵေးၸူးၼႆႉ ၵိူတ်ႇလဵင်ႉႁဝ်းမႃးသေ ပွၼ်ႈပၼ်ၼူမ်းႁဝ်း သွမ်ႈပၼ်ၼူမ်းႁဝ်း လဵင်ႉလူလုမ်းလႃးႁဝ်း လဵင်ႉဢႃႁၢၼ်ႁဝ်း လဵင်ႉဢႃႁႃရတၢင်းၵိၼ် ႁႂ်ႈႁဝ်းယႂ်ႇမႃး ႁႃပၼ်ၶူဝ်းႁဝ်းလႆႈၼုင်ႈလႆႈဝႆ ႁႂ်ႈႁဝ်းမီးတၢင်းႁူႉ သွၼ်ပၼ်ႁဝ်းႁႂ်ႈလၵ်းလႅမ် ႁဵတ်းပၼ်ႁႂ်ႈႁဝ်းပဵၼ်ၵူၼ်းလၵ်းလႅမ်လႄႈ ၵေႃႈယႂ်ႇမႃးမီးတၢင်းႁူႉ တေႃႇထိုင်ပေႃးႁဵတ်းပၼ်ပဵၼ်ၼႃႈႁိူၼ်းတႃယေး ႁႂ်ႈလႆႈယူႇသဝ်းပဵၼ်ၵူပ်ႉပဵၼ်ၵူႈ ၸိူဝ်းၼႆႉလႄႈ ပဵၼ်ၵူၼ်းလူင်မႃး ပဵၼ်ၵူၼ်းၼုမ်ႇၶိုၼ်ႈမႃး ပဵၼ်ၵူၼ်းၼုမ်ႇၶိုၼ်ႈမႃး ပဵၼ်ၵူၼ်းလူင်ၶိုၼ်ႈမႃး ၸိူဝ်းၼႆႉလႄႈဝႃႈ မိူၼ်ၼင်ႇ ၼၼ်ၼင်ႇၵဝ်ႇ ၼႂ်းမိူင်းတႆးၼႆႉၵေႃႈ ဢဝ်ၼမ်ႉၵႄး ၼမ်ႉၼွင် ၼမ်ႉမေႃႇတင်းလၢႆ ပဵၼ်ၼမ်ႉၼူမ်းသေ လဵင်ႉႁဝ်းမႃး တေႃႇပေႃးယႂ်ႇသုင် တေႃႇႁၢၼ်ႉယၢမ်းလဵဝ် ၼိူဝ်ၽႅၼ်ႇလိၼ်မႄႈမိူင်းတႆးၼႆႉ ဢွၵ်ႇပၼ်တူၼ်ႈၶဝ်ႈၼႃႇ လဵင်ႉလူႁဝ်း သမ်ႉပေႃးမီးႁႅင်းယႂ်ႇမႃး ဢွၵ်ႇပၼ်တူၼ်ႈမႆႉတူၼ်ႈတွၵ်ႇ တူၼ်ႈမွၵ်ႇမၢၵ်ႇ တႃႇဢဝ်မႃးႁဵတ်းသၢင်ႈ ႁိူၼ်းႁဝ်းယူႇသဝ်း။ ၸင်ႇဝႃႈ ၵေးၸူးမႄႈမိူင်းတႆးၼႆႉ ၵုင်ႇယႂ်ႇတႄႉတႄႉ။ ၸဝ်ႈမႄႈမိူင်းတႆးၼႆႉ မီးၵေးၸူးယႂ်ႇတေႃႇႁဝ်း ၵူၼ်းၼႂ်းမိူင်းတႆးတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇႁၵ်ႉမိူင်းတႆး ႁဝ်းလူဝ်ႇႁူႉၵုင်ႇၵေးၸူး ၽႅၼ်ႇလိၼ်မႄႈမိူင်းတႆး လႄႈ ႁဵတ်းၵၢၼ်တွပ်ႇၵုင်ႇၵေးၸူး မႄႈမိူင်းတႆးမိူၼ်ၵၼ်ၼေႃႈ။ ထႅင်ႈၶေႃႈ မႄႈမိူင်းတႆးႁဝ်း ၵႅတ်ႇၶႄလုမ်းလႃးပၼ်ႁဝ်း ဢမ်ႇပၼ်ႁဝ်းထူပ်းၽေးၶဵၼ်သၽႃႇဝ လွင်ႈၵတ်းလွင်ႈမႆႈ ယႃႇသီႇဢုတု ၽႃႉၽူၼ် ၶၢဝ်းၵတ်းၵေႃႈၵတ်း ၶၢဝ်းၽူၼ်ၵေႃႈၽူၼ် ၶၢဝ်းမႆႈၵေႃႈမႆႈ မၼ်းပဵၼ်ယႃႇသီႇဢုတု ၽႃႉၽူၼ် တီႈလီတႄႉတႄႉ မိူင်းတႆးႁဝ်းၼႆႉၼႃႇ။ မိူင်းတႆးႁဝ်းၼႆႉ ၽေးသၽႃႇဝဢမ်ႇမီးၶႃႈ။ ၽႅၼ်ႇလိၼ်ဝႆၵေႃႈဢမ်ႇမီး လွႆၽႆးၵေႃႈဢမ်ႇမီးၼႃႇ။ ပဵၼ်မိူင်းလီတႄႉတႄႉ မိူင်းတႆးႁဝ်းၼႆႉ မိူင်းၵတ်းမိူင်းယဵၼ် မိူင်းငိုၼ်းမိူင်းၶမ်းၼႃႇ။ ၽေးၶဵၼ်သၽႃႇဝ မိူၼ်ၼင်ႇ လူမ်းလႅင်ႉ လူမ်းပိဝ်လူင် တၢင်းၵတ်း မူၺ်လူင် တၢင်းမႆႈ ၽႃႉလႅင်ႉ လႅတ်ႇလူင် ဢိင်ႇသၼ်ႇဝႆ ၸိူဝ်းၼၼ်ႉဢမ်ႇမီး။ မိူင်းပိူၼ်ႈၼႆႉ မႆႈၵေႃႈမႆႈပူၼ်ႉတီႈ ၵတ်းၵေႃႈၵတ်းပူၼ်ႉတီႈ လူမ်းၵေႃႈႁႅင်းပူၼ်ႉတီႈ ဢိင်ႇသၼ်ႇၵေႃႈႁဵတ်းႁႂ်ႈႁိူၼ်းပင်း လႄႈ လွႆပင်း ၸိူဝ်းၼၼ်ႉၵေႃႈမီးတင်းၼမ်။ ၵွပ်ႈပိူဝ်ႈၸိူဝ်းၼၼ် ၵူၼ်းမိူင်းတႆးႁဝ်းၼႆႉ ၵုသူဝ်ႇၵၢမ်ႇလီတႄႉတႄႉ ၵုသူဝ်ႇၵၢမ်ႇလီတႄႉတႄႉ ဢၼ်လႆႈမႃးၵိူတ်ႇမိူင်းတႆးႁဝ်း။ ၵူၼ်းမိူင်းတႆးႁဝ်းၼႆႉ ၵုသူဝ်ႇယႂ်ႇၵူႈၵေႃႉ ၵုသူဝ်ႇၵၢမ်ႇလီၵူႈၵေႃႉ ႁဝ်းလူဝ်ႇလီလႆႈဢဝ်ၵုင်ႇမုၼ်မႄႈမိူင်းတႆး ႁဝ်းလူဝ်ႇႁၵ်ႉမိူင်းတႆးတႄႉတႄႉၼႃႇ ႁဝ်းလူဝ်ႇႁၵ်ႉမိူင်းတႆး။ ထႅင်ႈၶေႃႈ ၵူၼ်းဢမ်ႇႁူႉသင်ၶဝ်ၼႆႉ ၵႆႉပွင်ႉ ၵႆႉသႄႉ ၵႆႉၼႄဝႃႈ မႄႈၸဝ်ႈၵေးၸူးၸဝ်ႈၵဝ်ႇဢမ်ႇၶႅမ်ႉ မႄႈမိူင်းတႆးၸဝ်ႈၵဝ်ႇဢမ်ႇၶႅမ်ႉၼႆလႄႈဝႃႈ။ သုတ်းတီႈမႄႈႁဝ်းပၼ်ႁဝ်းမႃး မီးတိၼ် မီးမိုဝ်း မီးႁူ မီးတႃ မီးသူပ်း မေႃလၢတ်ႈမေႃၸႃ မီးဢွၵ်းဢေႃပိင်ႇၺႃႇ ဢင်ႇၵႃႇလၵ်ႉၶၼႃႇ 32 ပႃး ပျေႉၸုင်ႇတဵမ်ထူၼ်ႈဝႃႈ။ တႄႇၵႂႃႇၸိူဝ်းၼႆႉ သမ်ႉတေမုင်ႈမွင်းဢီႈသင်ထႅင်ႈ။ မႄႈမိူင်းတႆးႁဝ်းၵေႃႈ ပၼ်ႁဝ်းၶွၼ်ႇ ၼမ်ႉမၼ်း လိၼ် ၶူဝ်းၶွင် သၽႃႇဝ ၵူႈလွင်ႈလွင်ႈ။ ႁဝ်းတေမုင်ႈမွင်းသင်ထႅင်ႈ ႁဝ်းတေၵုမ်ႇၼႄဢီႈသင်ထႅင်ႈ။ ၵွပ်ႈဝႃႈ မႄႈမိူင်းတႆးႁဝ်းၼႆႉ ႁဵတ်းပၼ်ၽွၼ်းလီႁဝ်း ႁဵတ်းပၼ်ၽွၼ်းလီႁဝ်း တဵမ်တဵမ်ထူၼ်ႈထူၼ်ႈယဝ်ႉ ၶႅမ်ႉၼႃႇယဝ်ႉ။ ႁဝ်းၶႃႈ ၸိူဝ်ႉၶိူဝ်းႁဝ်း ပုၼ်ႈတႃႇၶိုၼ်ႈယႂ်ႇမႂ်ႇသုင် ၵူၼ်းၼႂ်းမိူင်းတႆးႁဝ်း ပုၼ်ႈတႃႇလႆႈယူႇၵတ်းယဵၼ်သိူဝ်းသႃႇ။ ႁဝ်းလူဝ်ႇႁၵ်ႉမႄႈမိူင်းတႆးႁဝ်းလႄႈ ႁဵတ်းၵေးၸူး တွပ်ႇၵုင်ႇၵေးၸူး မႄႈမိူင်းတႆးႁဝ်း ၸင်ႇၵွႆႈထုၵ်ႇမႅၼ်ႈၼႆၼေႃႈ။ ဢူဝ်း ၼမ် ဢူဝ်း ၼမ် ဢူဝ်း ၼမ်တႄႉတႄႉ ဢူဝ်း ၼမ်တႄႉတႄႉၼႃႇ။ ဢဝ် ၵိုတ်းထႅင်ႈၼမ်ၼႃႇၶႃႈ။ မိူဝ်ႈၼႆႉ ဢၢၼ်ႇၵႃႈၼႆႉၵွၼ်ႇၼႃႇ။ မီးပီႈၼွင်ႉမႃးယဝ်ႉၼႃႇ။ ၶႃႈႁဝ်းၵေႃႈ ၵိုတ်းၶႅမ်ႉၶႅမ်ႉၼႃႇ ဢၢၼ်ႇၶႅမ်ႉၶႅမ်ႉၼႃႇ ၶႅမ်ႉဝႃႈၶႅမ်ႉဢႃႉ ၶႅမ်ႉတႄႉတႄႉ။ ၶႃႈႁဝ်းဝႃႈ ၶႅမ်ႉတႄႉတႄႉ ၵိုတ်းထႅင်ႈၼမ်ၼႃႇ ၼႃႇ။ ၶႃႈတေၵွပ်ႉပီႇဝႆႉၵွၼ်ႇ ၵွပ်ႉပီႇယဝ်ႉၵေႃႈ ဢၢၼ်ႇၵႂႃႇထႅင်ႈတၢင်ႇဝၼ်းၼေႃႈ။ မိူဝ်ႈၼႆႉ ၶႅၵ်ႇမႃးၶႃႈ ပေႃႈမႄႈပီႈၼွင်ႉမႃးႁႃၶႃႈ။ ၶႃႈႁဝ်းတေလႆႈႁပ်ႉၶႅၵ်ႇၵွၼ်ႇ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။